တၢင်းသဵင် ၵူႈၵေႃႉၵူႈၵူၼ်း ပဵၼ်ယိင်းပဵၼ်ၸၢႆး ပဵၼ်လုၵ်ႈပဵၼ်ယႂ်ႇၼေႃႈ ပေႃးဝႃႈတူဝ်တၼ်းၵၼ်ၼႂ်းၶိင်ႇၼႂ်းယၢမ်းၼႆႉ ႁဝ်းဢွၼ်ၵၼ် ဢဝ်ဢႃႇယု တိုဝ်ႉၸပ်းၵပ်းတီႈ ၶူးဝႃးၸဝ်ႈၵေႃႈ သိၼ်ထမ်းဝုၼ်းၸုမ်ႉဢိမ်ႇၵႃး ဢဝ်ဢႃႇယု တိုဝ်ႉၸပ်းၵပ်းတီႈ ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈ ယတၼႃႇၸဝ်ႈမျၢတ်ႈ သၢမ်တူဝ်သၢမ်ပႃးသေလႄႈ ဢွၼ်ၵၼ်ၼပ်ႉယမ် ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ ႁူမ်ႈၶေႃႈၵၼ် ၵူႈၸဝ်ႈၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်း ဢၼ်တၢင်းၵမ်းၼိုင်ႈၵၼ်တီႈၶႃႈ။ ပုတ်ႉထင်ႇ ပူႇၸေႇမိ ထမ်ႇမင်ႇ ပူႇၸေႇမိ သင်ႇၶင်ႇ ပူႇၸေႇမိ။ ဢေႃႈတီႈၶႃႈ ဢေႃႈတီႈၶႃႈ မိူဝ်ႈတၼ်းဝၼ်းလီ မိူဝ်ႈၼႆႉ ဢွတ်ႇပွင်ႇထိုင်မႃး သႃႇသၼႃႇတေႃႇတူၼ်ဢဝ် ပုတ်ႉထၽြႃးပဵၼ်ၸဝ်ႈၶႃႈ မၢႆထိုင်ၶႂ်ႈလႆႈမႃး 2566 ဝႃႇ ၵေႃႈ ၸႃႇယႃႇသီႇၼိၼႆႉ သၵ်ႉၵရပီႇမိူင်း ၸိုင်ႈၶႂ်ႈလႆႈမႃး 1384 ၶု မႅၼ်ႈၼႂ်းၵိၼ်ႇမၢၼ်ႇတဢုတု လိူၼ် 9 မႂ်ႇ ၸိုင်ႈၶႂ်ႈလႆႈမႃး 3 မိုဝ်ႉ 3 ဝၼ်း ဝၼ်းတႄႉၵၼ်ၼႆႉ မိူဝ်ႈၼႆႉ မႅၼ်ႈသၼ်ႇၼႂ်းပီၶရိတ်ႉ 2022 2022 1 ဝၼ်း 8 လိူၼ် 2022 ပီၵႃး ဢိပတၢင်ႇ ပီတႆးႁဝ်းၶႃႈၼႆႉၵေႃႈ မႃးၸိုင်ႈၶႂ်ႈမႃး 2116 ၼီႈ ႁွတ်ႈတီႈ ၶိင်ႇၼႆႉ ယၢမ်းၼႆႉ တေႃႈလဵဝ်ၼႆႉ ဢၶႃႇၼႆႉ ႁဝ်းၶႃႈတၵႃႇ ႁူဝ်ၵျွင်း မႁႃႇပေႃးတိ သီရိသုမိူင်း ဝၢၼ်ႈပူင်း ပၢင်ၵၢႆး ဝၢၼ်ႈယၢင်း ၶမ်ႇၵၢႆး ဢိပႃးတႅင် တၵႃႇပီႈၼွင်ႉ တၢင်းၼမ် တီႈၸမ်တီႈၵႆ ႁူမ်ႈႁွမ်းၽွမ်ႉၵၼ်သေလႄႈ ၶုပ်ႉၸူပ်း ထုင်ႉၶုၼ်းမုၼ်ငဝ်း ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈၵႃႈ ဢိပႃးတႅင် ၶုပ်ႉၸူပ်း ထုင်ႉၶုၼ်းမုၼ်ငဝ်း ၸဝ်ႈၶူးဝႃး ပေႃႈသိၼ်ထမ်းႁဝ်းၶႃႈ ဢၼ်ဢထိထၢၼ်ႇၶဝ်ႈထမ်ႈမိူင်းၵႅတ်ႇ 3 ပီ 3 လိူၼ် 3 ဝၼ်းၼၼ်ႉၵေႃႈ တႄႉယဝ်ႉ ထိုင်ၼႂ်းယၢမ်းၼႆႉ ဝၼ်းမိူဝ်ႈၼႆႉၼႆႉ တီႈၶႃႈလႄႈႁဝ်းၶႃႈ ၼင်ႇႁိုဝ်ပေႃးတေပဵၼ် ပီၼပ်ႉယမ်ၵူၼ်းၵေႃႉၵႆ ၶူးဝႃးပေႃႈၶႃႈၵေႃႈ ဝၼ်းတၢင်းမိူဝ်းၼႃႈၼႆႉ ၼႂ်းၶိင်ႇၼႂ်းယၢမ်းၼႆႉ ၵႃႈလႄႈႁဝ်းၶႃႈ ၼပ်ႉယမ်ပဵၼ် ၶုၼ်ၶုၼ်မုၼ်ငဝ်း ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈၶဝ် ၶုၼ်ၶုၼ်မုၼ်ငဝ်း ၶူးဝႃးၸဝ်ႈၶႃႈ ၼႆႉႁဝ်းၶႃႈ ၵႃႈ ႁဝ်းၶႃႈ တၵႃႇ ၵူႈႁေႃၵူႈႁိူၼ်း ၼႂ်းႁူဝ်ၸွမ်း မႁႃႇပေႃးတိ သီရိသုမိူင်း ၵပ်းသၢၼ်လၢႆး ဝၢၼ်ႈၵူၼ်း ဢၼ်ႁူႉၼိုင်ႈ ဝၢၼ်ႈႁႃႈ ၵူႈၽၢႆႇ ၼႆႉ ပဵၼ်ၵူၼ်းတီႈၵၼ်လႄႈ ၵၼ်ၵေႃႈ ဢဝ်တၢင်းၵုသူဝ်ႇ မုၼ်ငဝ်း တၵူဝ်းတေႃႇမုၼ်တေႃႇၵုင်ႇတေႃႇ ၸဝ်ႈၶႃႈ ၸွမ်းၽွမ်ႉ ၸွမ်းၼမ် ၸွမ်းၽုမ်ႉ ၸွမ်းၶႅမ် ၸွမ်းတူဝ် ၸွမ်းလွင်ႈ ၸွမ်းမႃႉ ၸွမ်းယွတ်ႈ ၶဝ်ႈၵၼ်ၼေႃႈၶႃႈ သႃႇထၵႃႇ တင်းမူတ်းတင်းသဵင်ႈ ၶႃႈၵေႃႈ ယူႇတီႈၵိၼ်ဝၢၼ် ယွတ်ႈၸူး ၵႃႇယၢင်ႇၸူး ၵႃႇယၢင်ႇၶႃႈ ၽြႃးၽူႈၽြႃးၼႃႇ ဢၵျၢင်ႉမီး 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 ဢၼ်ၸဝ်ႈႁဝ်းၶႃႈ ႁူႉႁၼ် ၵေႃႈမီး ၵေႃႈႁႂ်ႈႁဝ်းၶႃႈ သႃႇထၵႃႇ ၵႃႇယၢင်ႇ တင်းမူတ်းတင်းသဵင်ႈ ပေႃးလႆႈႁူႉၸွမ်း ႁၼ်ၸွမ်း မေႃၸၢင်ႈမေႃၵမ် မီးၵုင်ႇမီးမုၼ် မိူၼ်ၵၼ်ၸိူင်ႉၼၼ် ပေႃႈၸဝ်ႈသိၼ်ထမ်း ၶူးဝႃး ၽူႈၸဝ်ႈမေႃၶမ်းၼၼ်ႉ သေၵမ်းၼႆႉ ႁဝ်းၶႃႈ ၵေႃႈပဵၼ်လုၵ်ႈၼွင်ႉ တပႄးတၵႃႇ တင်းမူတ်းတင်းသဵင်ႈ ၼႂ်းႁူဝ်ၸွမ်းႁွင်ႈဝတ်ႉ မႁႃႇပေႃးတိ သီရိသုမိူင်း တင်းမူတ်းတင်းသဵင်ႈ ဢမ်ႇလိုမ်းၶုၼ်ၶုၼ်မုၼ်ငဝ်းၸဝ်ႈ ၼႂ်းတီႈၶႃႈလႄႈ ယၢမ်းၼႆႉၸိုင်ၼႆႉ ႁဝ်းၶႃႈ တင်းသဵင်ႈ ယွၼ်းပိၵ်ႈယွၼ်းပၢင်း ဢၼ်လႆႈပဵၼ်တီႈႁဝ်းၶႃႈ ပီသင်သတ်းၵူၼ်း ၼႃႇၵႃႉၵေႃးၵႆႇ ပိုင်ႈဢိင်ၵႂႃႇ ဝၼ်းၵႂႃႇမိူဝ်းၼႃႈ ႁဵတ်းသင်ၵေႃႈ ပေႃးတေႃႇၶေႃႈ သင်ၵေႃႈ ပေႃးမၢၼ်ႇသႃႇ ၵႃႈၼႆႉၼႆၸိုင် ႁႂ်ႈႁဝ်းၶႃႈ ယူႇလီၵတ်းယဵၼ် သိူဝ်းသႃႇ ယေႃးၵႃႇ သႅၼ်ပိူင်ႁႂ်ႈတၢင်း တၢင်းလီသႅၼ်ပိူင်ၼၼ်ႉ ႁႂ်ႈႁွတ်ႈႁၢင်ႈ ထိုင်တူဝ်ထိုင်ၶိင်း ထိုင်ႁိူၼ်းထိုင်ယေး ထိုင်တီႈႁူၵ်ႉၸႃႇပဵတ်ႈၸေး တူဝ်တိတ်ႉတူဝ်လႃး ၼႂ်းဢိူင်ႇၼႂ်းယွင်း ၼႂ်းၵၢၼ်ၼႂ်းၵျွင်း ၼႂ်းဝၢၼ်ႈၼႂ်းၼႃးႁဝ်းၶႃႈသေၵမ်းၼႆ တီႈၵၢင်ဝၼ်းမိူဝ်ႈၼႆႉၵႂႃႇဝၼ်းၵႂႃႇ မိူဝ်းၼႃႈၼၼ်ႉ ႁႂ်ႈႁဝ်းၶႃႈၵေႃႈ ပဵၼ်လုၵ်ႈသိတ်ႉတပႄး တင်းမူတ်းတင်းသဵင်ႈ လုၵ်ႈၼွင်ႉတၵႃႇ တင်းမူတ်းတင်းသဵင်ႈ ဢွၼ်ၵၼ်ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ၼႃႈၵၢၼ်လေႃးၵီႇ လေႃးၵူၵ်ႉလွင်ႈၽၢႆ ၵၢၼ်ၵႃႉၵၢၼ်ၶၢႆ ၵၢၼ်ႁႃငိုၼ်းႁႃတွင်းလႄႈသင် ၵၢၼ်ၵျၢင်ႉၵၢၼ်ၵမ် လေႃးၵီႇလေႃးၵူၵ်ႉ တၢင်းၵျၢင်ႉတၢင်းၵမ် ထမ်းတြႃးတေႃႇၽြႃးပဵၼ်ၸဝ်ႈၼၼ်ႉလႄႈသင် ၼႆႁဝ်းၶႃႈ ပေႃးလႆႈၵျၢင်ႉလႆႈငၢႆႈငၢႆႈ ၵမ်လႆႈငၢႆႈငၢႆႈ ႁႃလႆႈငၢႆႈငၢႆႈ ၽီႁၼ်ၵေႃႈ ၽီပေႃးႁၵ်ႉ ၵူၼ်းႁၼ်ၵေႃႈ ၵူၼ်းပေႃးၸူမ်း လဵပ်ႈလူမ်းၼႂ်းတူဝ် တီႈႁူဝ်တေႃႇပၢႆတိၼ် ၽဵင်ႇပဵင်းႁၼ် ၵူႈၸဝ်ႉၼႂ်ဝၼ်းၶမ်ႈၼႆလႄႈ ႁဝ်းၶႃႈမီးၶေႃႈၵႂၢမ်းတိူင်ႇပၢဝ်ႇ ယွၼ်းသူးၸိူင်ႉၼႆသေ ၼိမၼ်ႇတၼ ၵႃႇရဝ ပိတ်ႉပၢင်း ၸဝ်ႈတူၼ်ၶူးဝႃးႁဝ်းၶႃႈ ၶူးဝႃးပေႃႈၸဝ်ႈၵူၼ်းၸုမ်ႈ ပႂ်ႉၽူႈသၢင်ႈၸႃႇတႃႇႁဝ်းၶႃႈ သႃႇတၵႃႇ သႃႇတပေႇ ၵူႈတီႈၵူႈတိူင်း ၵူႈဝၢၼ်ႈၵူႈမိူင်း သဵင်ႈၵၢၼ်ၼႂ်း ဢႃႇလၢပ်ႈ ဢႃႇလၢပ်ႈ ထႃႇၼ ဢၼ်ႁဝ်းၶႃႈလႆႈဢွၵ်ႇၵဵဝ်ႇမႃး မီးၼႂ်း မီးႁၢင်ႈၵၢၼ်ၵျွင်း ပွင်ယၢမ်းတေႃႈလဵဝ်ၼႆႉၵေႃႈ ႁႂ်ႈပဵၼ် ပုၵ်ႉၵူဝ်ႇထူး ပုၵ်ႉၵူဝ်ႇၶိၼ်ႇ ပုၵ်ႉၵူဝ်ႇမုၼ် ပုၵ်ႉၵူဝ်ႇမျၢတ်ႈ ႁဵတ်းသင်ၵေႃႈ ပေႃးတေႃႇ ၵေႃႇသင်ၵေႃႈ ပေႃးမၢၼ်ႇသၢင်ႈ ၸၢၼ်းႁႂ်ႈပေႃးၶိုၼ်ႈ ၵႂႃႇဝၼ်းတႃႇမိူဝ်းၼႃႈသေၵမ်း ၼႆတီႈၶႃႈလႄႈ ႁဝ်းၶႃႈမီးတင်း ၶေႃႈၵႂၢမ်းဢထိထၢၼ်ႇ တိူင်ႇၵၢဝ်ႇ ပၢဝ်ႇယွၼ်း ပၢဝ်ႇတွၼ်းယွၼ်းသူး ၼင်ႇၼႆတီႈၶႃႈဢေႃႈ။ သႃႇထု သႃႇထု သႃႇထု။ ဢဝ်ထီႉၵၼ်ၼၼ်ႉၼႆႉ ၵမ်းဢဝ်ၶိုၼ်းမႃးဝၢင်းတီႈၵဝ်ႇ။ ဢေႃႈ ၵေႃႈၼႆႉၵေႃႈ ၵႄႈၶိုၼ်းၼိုင်ႈ တီႈၵမ်း ဢၼ်တူဝ်ၵမ်းမႃးတေႃႇ ဢၼ်တူဝ် သႃႇရၵႃႇ တင်းသဵင်ႈ မႆႈဢႃႈ မႆႈ ၵေႃႈ ၵူႈဝႃႈ ႁူမ်ႈၵၼ် ဢေႃႈ ႁၼ်ၵၼ် ၵၼ်တေႃႇ တူၼ်ၶူးဝႃးႁဝ်းၶႃႈ ႁူမ်ႈၵၼ် ႁူမ်ႈၶေႃႈၵၼ် မိူဝ်ႈလဵဝ်ၵၼ် ၵူႈၵေႃႉ ၵူႈၵူၼ်း ၵူႈၵူၼ်း ၵူႈၼၢင်း ၵမ်းၶႃႈ။ ဢေႃးၵႃႇသ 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 တူၼ်ၶမ်းၸဝ်ႈၶူးဝႃး ၼႂ်းၵၢၼ်တြႃးသၢမ်ယိူင်ႈ ၵူၼ်းႁဝ်းပိူင်ၽိတ်းၵႂႃႇ ဢထမ်ႇမႃႇသယိူင်ႈ ၵိူတ်ႇၼႂ်းဢၼ်မူတ်းၸၢင်ႇ ၵူႈၵႃႈသင်ႇၼွမ်းဝၢင်းၽူႈဝႆႈ ႁႂ်ႈလႆႈတူၼ်ႈသၢမ်တႃႇ ၵုၼ်ႇတၼႃႇၵွမ်းယေႃး ယွၼ်းႁႂ်ႈၵၼ်တေႃႇတီႈၵဝ်ႇ။ သႃႇထု သႃႇထု သႃႇထု။ ၵမ်းၶႃႈၼေႃႈ။ သတ်ႉထႃး တီႈၵၢၼ်တီႈၸႂ် တင်းမူတ်းတင်းသဵင်ႈသေလႄႈ တေလႆႈလူႇလႆႈတၢၼ်း ဝႆႈႁပ်ႉယွင်ႈ ဢၼ်ၶူးဝႃးၸဝ်ႈၶႃႈ ဢထိထၢၼ်ႇ ဝႃႈၼၼ်ႉ လႆႈမႃးပၢင်း လႆႈဢဝ်ၶႃႈ တင်းမူတ်းတင်းသဵင်ႈ မိူဝ်းယႃႉၶိုၼ်ႈမိူဝ်းၼႆႉ ႁေႃၶမ်းသေ ပႃးပေႃးဢလူႇတႃႇၼႁဝ်းၶႃႈ တၵႃႇတင်းမူတ်းတင်းသဵင်ႈ ၼႆႉသေ ၸွမ်းၼႆႉတီႈၶႃႈ။ ယႃႉၶိုၼ်ႈမိူဝ်းၶႃႈၼိုင်ႈ။ တီႈၼႆႈ ၸတ်းၵူၼ်းမႃးပႆ တီႈမွင်းဢၼ်ၵေႃႉၼႆႉၶႃႈ။ တွႆႇလၢင်လၢင်ယဝ်ႉ တေႃႇဝႆးၼေႃႈ။ ဢၼ်တီႈၼင်ႈၼႆႉၼေႃႈ။ ဢၼ်တီႈၼင်ႈၼႆႉ ၵူၼ်းသူၼ်မီးတၢင်းလီ မီးတီႈၼႂ်းပိုင်ႈဢႃႈ။ မႆႈ လႅတ်ႇမႃး ၾူၼ်တူၵ်း။ ၵႂႃႇၵႆ သၼ်ယၢၼ်းဢမ်ႇထိုင်ၼႆႉ ၵေႃႈလႆႈမႃးၶိုၼ်း။ ၸၢင်ႈၶႃႈ။ ႁႃႉ။ ဢၼ်ၼၼ်ႉ ၽႅဝ်ၼႆႉၼႃႇ။ ႁႃႉ။ ပၢင်ႇဝၼ်းပႃႇတီႇ ပၢင်ႇ ဝၼ်းဢိၼ်းတီးယႃး ၼေႃႈ။ ႁႃႉ ၽႅဝ်လႃႇ။ ၼမ်ႉၽႅဝ်ဢႃႈ တီႈၸမ်မိူဝ်း ဢဝ်မိူဝ်းတၢင်းၼိူဝ်ဢႃႈ။ ၶႂ်ႈတေမိူဝ်း မိူဝ်းတီႈတၢင်းၼိူဝ်ဢႃႈ။ ၸႂ်ႈမိူဝ်းဢႃႈ။ ၵေႃႈယုၵ်ႉမိူဝ်းသွင်ၽႅဝ်လႄႈ။ မိူဝ်းၼေႃႈ။ ၼၼ်ႉၵေႃႈ မၼ်းပႆႇယႃႉၼၼ်ႉၼႃႇ။ မိူဝ်းႁၼ်။